မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 2 ၶႃႈၼႃႇ လိူၼ်ထူၼ်ႈ 6 ပီ 2025 ၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်း မိူဝ်ႈၼႆႉတႄႉၵေႃႈ ၶႃႈမႃးမီးတၢင်းၼွၵ်ႈၶႃႈၼႃႇ ဢမ်ႇၸႂ်ႈယူႇႁိူၼ်းၶႃႈၼေႃႈ။ မႃးယူႇတၢင်းၼွၵ်ႈၼႆႉၵေႃႈ မႃးလူဢၢၼ်ႇၶၢဝ်ႇပၼ်ပီႈၼွင်ႉၶဝ်ၶႃႈ။ ယွၼ်းၼွမ်းတွၼ်ႈတႃႇဝၼ်းမိူဝ်ႈဝႃးၶႃႈၼႃႇ ပေႃးဝႃႈၶၢဝ်ႇၶႃႈ မိူဝ်ႈဝႃးၼႆႉ ဢမ်ႇတၼ်းလႆႈတၢင်ႇၶႃႈၼႃႇ။ ယွၼ်ႉၼၼ်လႄႈ မိူဝ်ႈၼႆႉ ပၢႆးၸဝ်ႉၶႃႈ တေမႃးလူၼႄပၼ်ပီႈၼွင်ႉၶဝ် ၶၢဝ်ႇၶိုတ်းတၼ်းၵႂႃႇၶႃႈၼေႃႈ။ လုၵ်ႉတီႈၶၢဝ်ႇ SSPP Info ၵေႃႈ ဢွၵ်ႇမႃးဝႆႉဝႃႈ မိူဝ်ႈဝႃးၼႆႉ ပဵၼ်ပၢင်တိုၵ်းၵႂႃႇတီႈမိူင်းတႆးပွတ်းႁွင်ႇ ၸႄႈဝဵင်းလႃႈသဵဝ်ႈ ဢုၵ်ႉၸူဝ်ႈႁၢင်ၼႃးၼႆၶႃႈၼႃႇ တီႈႁိမ်းဝၢၼ်ႈၼွင်လႅင်ၼႆၶႃႈၼေႃႈ။ ၽၢႆႇ SSPP SSA လႄႈ တင်းၵူဝ်းၵၢင်ႉ MNDAA မီးပၢင် လႄႈဝႃႈ ႁူပ်ႉထူပ်းတေႃႇၺႃးၵၼ် ပိုတ်းယိုဝ်းၵၼ်ၵႂႃႇၼႆၶႃႈၼႃႇ။ ၼႂ်းၶၢဝ်းယၢမ်း 1 မူင်း တေႃႇထိုင် 2 မူင်းဝၢႆးဝၼ်းၼႆၶႃႈၼေႃႈ ၼႂ်းၽွင်းယၢမ်းမိူဝ်ႈဝႃး ဝၼ်းထီႉ 1 လိူၼ်ထူၼ်ႈ 6 ၼၼ်ႉၶႃႈၼႃႇ ပဵၼ်ၵႂႃႇႁိမ်းၽၢႆႇတူၵ်းဝၢၼ်ႈၼႃးလႅင်ၼႆၶႃႈၼေႃႈ။ ၽွင်းယၢမ်း SSPP SSA ဢွၵ်ႇသၢႆသိုၵ်းဢွၵ်ႇမႃး ၸုမ်း MNDAA ၵူဝ်းၵၢင်ႉ တပ်ႉမႃႉမၢႆ 611 ၼႆၶႃႈၼေႃႈ ၶဝ်ယူႇၸွမ်းတၢင်းပႂ်ႉၶျွင်းႁေၵေႃႈ ပႂ်ႉမၢင်ႇ SSPP ၼႆၶႃႈၼႃႇ။ ၵူၺ်းၵႃႈဝႃႈ ၽၢႆႇတူၵ်းသုမ်းတႄႉၵေႃႈ ၽၢႆႇၵူဝ်းၵၢင်ႉတူၵ်းသုမ်းၵႂႃႇ ပႅတ်ႇၵေႃႉၼႆၶႃႈၼႃႇ။ ယဝ်ႉၵေႃႈ မီးၵူၼ်းလႆႈႁပ်ႉလွင်ႈမၢတ်ႇၸဵပ်း ၽၢႆႇ SSPP ႁဝ်းၸွင်ႇတူၵ်းသုမ်းၼႆတႄႉၵေႃႈ ႁူဝ်ယွႆႈမၼ်း ၶေႃႈမုၼ်းမၼ်း ဢမ်ႇဢွၵ်ႇမႃးၶႃႈၼႃႇ။ ဢၼ်ၼႆႉတႄႉၵေႃႈ ႁဝ်းၶႃႈပႂ်ႉထွမ်ႇတူၺ်းထႅင်ႈၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၶႃႈလူမိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်ႇ SSPP ဢွၵ်ႇမႃးၶႃႈၼႃႇ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ မၼ်းပဵၼ်သင်ၵႂႃႇၼႆၼေႃႈ။ ၶဵင်ႈၶႅင်တေႃႇၵၼ်မႃးလၢႆဝၼ်းယဝ်ႉၶႃႈၼႃႇ။ ၶဵင်ႈၶႅင်ႁႂ်ႈၵဝ်လွမ်ႉမႂ်း မႂ်းလွမ်ႉၵဝ် ၵမ်းလိုၼ်းသုတ်းၵေႃႈ ထိုင်တီႈပေႃးလႆႈယိုဝ်းၵၼ်ၼၼ်ႉၶႃႈၼႃႇ။ ၽၢႆႇၵူဝ်းၵၢင်ႉ MNDAA ၼႆႉ ဢဵၼ်ႁႅင်းမီးမွၵ်ႈ 100 ၼႆၶႃႈၼႃႇ။ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး SSPP SSA တႄႉၵေႃႈ မီးတပ်ႉၵွင်တႃႇသွင်ၵွင်ၼႆၶႃႈၼေႃႈ။ ယွၼ်ႉၼၼ်လႄႈ ၽၢႆႇၵူဝ်းၵၢင်ႉတူၵ်းသုမ်းၵႂႃႇတႃႇပႅတ်ႇၵေႃႉ မီးလွင်ႈလႆႈႁပ်ႉလွင်ႈမၢတ်ႇၸဵပ်း တေႃႇထိုင် ႁူဝ်ၶမ်ႈ 5 မူင်းၼႆၶႃႈၼႃႇ လႆႈဝႃႈႁိုင်ဝႆႉၶႃႈၼႃႇ။ ၶဝ်တႄႇတီႈမိူဝ်ႈ 12 မူင်း 1 မူင်းၶႃႈၼႃႇ ပၢင်တိုၵ်းၼႆႉ ယဝ်ႉၵႂႃႇမိူဝ်ႈႁူဝ်ၶမ်ႈ 5 မူင်းၼႆၶႃႈၼေႃႈ။ ဝၢႆးယဝ်ႉၵႂႃႇၼႆၵေႃႈ တင်းသွင်ပႃႈသွင်ၽၢႆႇၼႆႉ သိုပ်ႇထႅမ်ထႅင်ႈဢဵၼ်ႁႅင်းၼႆၶႃႈၼႃႇ။ ယွၼ်ႉၼၼ်လႄႈ ႁဵတ်းႁႂ်ႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ဢၼ်ယူႇၸွမ်းဝၢၼ်ႈၼႃးလႅင် ႁၢင်ၼႃး ႁိူၼ်းလွမ်ႉ ၵွင်းၵေႃႇၶဝ်ၸိူဝ်းၼႆႉ လႆႈမႆႈၸႂ်မႆႈၶေႃးႁေၵေႃႈ လႆႈငိူင်ႉပၢႆႈထႃႈၽေးဢွၼ်တၢင်းၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵူဝ်မၼ်းပဵၼ်မႃးထႅင်ႈပၢင်တိုၵ်းယႂ်ႇလူင်ၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢၼ်သိုပ်ႇမၼ်းတေပဵၼ်မႃးၸိူင်ႉၼႆ ႁဝ်းၶႃႈပႂ်ႉထွမ်ႇတူၺ်းၸွမ်းၵၼ်ထႅင်ႈၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉ ၶၢဝ်ႇဝၼ်းထီႉ 1 ၼႆႉၵေႃႈ ၽၢႆႇ SSPP ၶဝ်ဢွၵ်ႇမႃးပၼ်ၶေႃႈမုၼ်း မွၵ်ႈၼႆႉၵူၺ်းၶႃႈၼႃႇ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ထႅင်ႈ ၶၢဝ်ႇ ရွှေပြည်မြေ News Agency ၶႃႈၼေႃႈ။ တီႈဝဵင်းမူႇၸေႊၼႆႉၶႃႈၼႃႇ ႁူင်းယႃၵမ်ႈၽွင်ႈ ဢၼ်ဢမ်ႇၸႂ်ႈႁူင်းယႃလူင်ပွင်ၸိုင်ႈ ပဵၼ်ႁူင်းယႃၵူၼ်းမိူင်း ပိုတ်ႇၽုၺ်ႇဝႆႉၸိူဝ်းၼၼ်ႉ လႆႈၶၢဝ်ႇမႃးဝႃႈ ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ တေဢၢၼ်းၶဝ်ႈႁုပ်ႈသိမ်းၼႆလႄႈ ၵူၼ်းမိူင်းၵေႃႈ ပဵၼ်ဢၼ်လႆႈမႆႈၸႂ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ တေႁူမ်ႈပွင်ၵၼ်တင်း ပျီႇတူႉၸိတ်ႉသိုၵ်းၵူၼ်းမိူင်းၸုမ်းၼိုင်ႈသေ တေဢၢၼ်းၶဝ်ႈႁုပ်ႈသိမ်းဢဝ်ၼႆၶႃႈဝႃႈၼႃႇ။ ဢၼ်ၼၼ်ႉတႄႉၵေႃႈ လုၵ်ႉတီႈၶၢဝ်ႇလွႆႁေဢွၵ်ႇမႃးၶႃႈၼေႃႈ။ ပိူင်ပဵၼ်မၼ်းပဵၼ်ၸိူင်ႉႁိုဝ်တႄႉၼႆၵေႃႈ သင်ၸိူဝ်ႉဝႃႈ ၼႂ်းၽူႈတိတ်းတၢမ်းၶႃႈၼႆႉ မီးပီႈၼွင်ႉဝဵင်းမူႇၸေႊ လႆႈႁၼ်ပဵၼ်ၸိူင်ႉႁိုဝ်ၼႆၵေႃႈ ၶဝ်ႈမႃးၶွမ်းမႅၼ်ႉလႆႈၼႆၶႃႈၼႃႇ။ ၼႆႉၵေႃႈ ပဵၼ်လွင်ႈမႆႈၸႂ်တွၼ်ႈတႃႇပီႈၼွင်ႉဝဵင်းမူႇၸေႊၶဝ် ၶႃႈယွၼ်းပၼ်ၾၢင်ႉ တေၵႂႃႇလႂ်မႃးလႂ်ၼႆၵေႃႈ ၶႅၼ်းတေႃႈၾၢင်ႉၵၼ်ႁေ ၸင်ႇၵွႆႈဢွၵ်ႇၵႂႃႇၵွၼ်ႇၶႃႈၼေႃႈ။ ဝိူင်ႈဝၢင်းၼႆႉ ဝၢၼ်ႈမိူင်းဢမ်ႇပေႃးလီ လွင်ႈလူႉ လွင်ႈၸူၼ် လွင်ႈၸၼ် လွင်ႈလၵ်ႉတူဝ်ၵၼ်ၸိူဝ်းၼႆႉ ပဵၼ်ယူႇၵူႈမိူဝ်ႈၵူႈဝၼ်းၼႆၶႃႈ။ ဢၼ်ၼႆႉၵေႃႈ တေဢၢၼ်းႁုပ်ႈသိမ်း ႁိမ်ဢဝ်ပႃးထႅင်ႈႁူင်းယႃၼႆၵေႃႈ ဢမ်ႇငၢႆႈငၢႆႈၶႃႈၼႃႇ။ ၼႂ်းဝဵင်းမူႇၸေႊၼႆႉ ဢၼ်ၸႃႉပဵၼ်ႁူင်းယႃ ဢၼ်ၸႂ်ႈၶွင်လူင်ပွင်ၸိုင်ႈၶႃႈၼႃႇ ပဵၼ်ပုၵ်ႉၵလိၵ ပဵၼ်ၶွင်ၵူၼ်းမိူင်း ပိုတ်ႇၽုၺ်ႇဝႆႉၼၼ်ႉ မီးယူႇ ရွှေမိုသဲ တေႃႇဝဵင်းမိသားစု မြတ်စေတနာ တေႃႇဝဵင်းရွှေလီ ၸိူဝ်းၼႆႉၼႆၶႃႈၼႃႇ။ ဢၼ်ၸိူဝ်းၼႆႉ တေလႆႈၾၢင်ႉဝႆႉၼႆၶႃႈၼေႃႈ။ သိုပ်ႇသေၼႆႉၶႃႈ မႃးထွမ်ႇတူၺ်းၶၢဝ်ႇ The People Voice ၶမ်းတၢင်းငၢဝ်းၶႃႈၼႃႇ။ ၶဝ်ပိုၼ်ၽၢဝ်ႇဢွၵ်ႇမႃးဝႃႈ တီႈဝဵင်းတူၼ်ႈတီးၼႆႉ ၸဝ်ႈၼႃႈတီႈပလိၵ်ႈႁၢၼ်ပႂ်ႉတၢင်းၶဝ် ၺွပ်းလူတ်ႉၺွပ်းၵႃး ဢၼ်မီးဝႂ်လူတ်ႉၼႆႉ ၶၢဝ်းတၢင်း 3 ဝၼ်းၵူၺ်း လႆႈၵႂႃႇလူတ်ႉလူင်ၼႆႉ 200 ပၢႆယဝ်ႉၼႆၶႃႈၼႃႇ လမ်းမၼ်းၼႃႇ။ လူတ်ႉၶိူင်ႈတႄႉၵေႃႈ ႁူဝ်ယွႆႈမၼ်းပႆႇဢွၵ်ႇမႃးၶႃႈ လူတ်ႉၶိူင်ႈတႄႉၵေႃႈ တေမီးၼမ်။ ယဝ်ႉၵေႃႈ ဢၼ်လၢၵ်ႇလၢႆးၼႆႉသမ်ႉ ၶဝ်ဢမ်ႇၸႂ်ႈဝႃႈ ၶဝ်ၺွပ်းၼိူဝ်သဵၼ်ႈတၢင်းဝႆႉၶႃႈၼႃႇ။ ပႂ်ႉၼိူဝ်သဵၼ်ႈတၢင်းႁေၺွပ်းၵေႃႈ ဢမ်ႇၸႂ်ႈၶႃႈ။ မိူဝ်ႈဝႃးၼႆႉ ၶဝ်ၺွပ်းထိုင်တီႈလၢၼ်ႉၶၢႆလူတ်ႉမၼ်းၼႆၶႃႈဝႃႈၼႃႇ။ လၢၼ်ႉၶၢႆလူတ်ႉၶိူင်ႈၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ၶဝ်ၵူတ်ႇၸႅတ်ႈထတ်းလႄႈ ၵႂႃႇႁူပ်ႉႁၼ်ဝႃႈ ၼႂ်းလၢၼ်ႉၼၼ်ႉ မၼ်းပဵၼ်လူတ်ႉၶိူင်ႈ ဢၼ်ဢမ်ႇမီးဝႂ် ဢၼ်ဢမ်ႇၶဝ်ႈတြႃး ဢၼ်ဢမ်ႇမီးလၢႆႇသိၼ်ႇသင်ဝႆႉသေမဵဝ်းၼႆ ၶဝ်တိုၼ်းသိမ်းဢဝ်ၵႂႃႇၼႆၶႃႈၼေႃႈ။ ဢၼ်မီးယူႇၼႂ်းပွၵ်ႉ ရတၼႃႇ တီႇရိ ၶျၼ်ႇယတႃႇ သီႇပီႇတေႃႇတႃႇ ၺူဝ်ႇမႃႉ ယဝ်ႉၵေႃႈ ၵၼ်ႇတႃႇ ဢၼ်မီးယူႇႁိမ်းပွၵ်ႉၵၢတ်ႇၸိူဝ်းၼႆႉ ၺႃးသဵင်ႈသဵင်ႈၼႆၶႃႈၼေႃႈ။ မိူဝ်ႈဝႃး ၼႂ်းဝၼ်းထီႉ 1 လိူၼ်ထူၼ်ႈ 6 ၵၢင်ၼႂ်ၸဝ်ႉၼႆႉၵေႃႈ တႄႇၸႃႉၶဝ်ႈ ၵူတ်ႇထတ်းၸႅတ်ႈႁေၵေႃႈ သိမ်းဢဝ်ၵႂႃႇၼႆၶႃႈၼႃႇ။ ၵမ်ႈၼမ်ၼမ်တႄႉ ပႃးၵႂႃႇၵမ်ႈၼမ်ၼႆၶႃႈၼေႃႈ။ လူတ်ႉၶိူင်ႈဢၼ်ၸႃႉ ဢမ်ႇမီးဝႂ် ဢမ်ႇမီးလၢႆႇသဵၼ်ႇၸိူဝ်းၼၼ်ႉၶႃႈၼႃႇ သိမ်းတေႃႇပေႃးထိုင်ၼႂ်းလၢၼ်ႉၶၢႆမၼ်းၼႆၶႃႈၼေႃႈ။ ၼႆႉၵေႃႈ လႆႈဝႃႈပႅၵ်ႇပိူင်ႈတႄႉတႄႉၶႃႈၼႃႇ ဢမ်ႇတွၼ်ႉယၢမ်ႈငိၼ်းမႃးၼေႃႈ ထိုင်တၢၼ်ႇၼႆႉ။ လူတ်ႉၵမ်ႈၼမ်ၼမ်ၼႆႉ ပႃးၵႂႃႇသဵင်ႈမူတ်း ဢၼ်ဢမ်ႇပႃးတႄႉၵေႃႈ မီးလၢၼ်ႉသႅင်ၵူႇသၢၼ်းငူၺ်ႇၵူၺ်းၼႆၶႃႈ။ ၼႆႉၵေႃႈ ၵူၼ်းပိုၼ်ႉတီႈလၢတ်ႈၼႄတီႈသိုဝ်ႇၶၢဝ်ႇ The People Voice ၶမ်းတၢင်းငၢဝ်း ဝႃႈၼင်ႇၼႆ။ ၼႂ်းဝဵင်းလူင်တူၼ်ႈတီး ၸိူင်ႉၼင်ႇပွၵ်ႉဢၼ်ၶႃႈလႆႈလၢတ်ႈၼႄၵႂႃႇမိူဝ်ႈၵႆႈၼၼ်ႉ တင်းမူတ်းမူတ်းမီးယူႇ လၢၼ်ႉၶၢႆလူတ်ႉၶိူင်ႈ 18 လၢၼ်ႉၼႆၶႃႈၼႃႇ။ တင်း 18 လၢၼ်ႉၼႆႉ ပႃးၵႂႃႇသဵင်ႈသဵင်ႈၼႆၶႃႈ ၸၢင်ႈမီးဝႂ်မီးလၢႆႇသဵၼ်ႇၼၼ်ႉၼႃႇ။ ၼႆႉၵေႃႈ ယွၼ်းပၼ်ၾၢင်ႉပီႈၼွင်ႉၶဝ် ၵႂႃႇလႂ်မႃးလႂ်ၼႆၵေႃႈ ၶႅၼ်းတေႃႈၾၢင်ႉၶႃႈၼႃႇ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼႆႉ ၶဝ်ပိုၼ်ၽၢဝ်ႇဝႆႉဢဝ်ၶႃႈ။ လူတ်ႉဢၼ်ဢမ်ႇမီးဝႂ် ဢမ်ႇမီးလၢႆႇသဵၼ်ႇ ဝိတ်ႉတဝ်ႉၼႆႉ တိုၼ်းတေသိမ်းဢဝ်ၼႆၶႃႈၼႃႇ တိုၼ်းပၼ်ထုတ်ႇၶိုၼ်းၼႃႇၶႃႈ။ ၼႆႉၵေႃႈ ပၼ်ၾၢင်ႉထႅင်ႈႁူဝ်ၼိုင်ႈၶႃႈၼေႃႈ။ ပီႈၼွင်ႉၸိူဝ်းယူႇၼႂ်းၸႄႈဝဵင်းယွင်ႁူၺ်ႈ ဢုမ်ႇပဝ်း ပၢင်လွင်း လွၵ်ႉၸွၵ်ႇ ႁၢႆးႁူဝ်း ယွင်ငၢၼ်းၸိူဝ်းၼႆႉၵေႃႈ တႄႇၸႃႉမႃးၼႆၶႃႈၼႃႇ။ လူတ်ႉၶိူင်ႈၸိူဝ်းၼႆႉၵေႃႈ ၶဝ်ၸွမ်းမႃးၸႅတ်ႈ မႃးၺွပ်းဢဝ်ၼႆၶႃႈ။ ၼႆႉၵေႃႈ ယွၼ်းပၼ်ၾၢင်ႉထႅင်ႈႁူဝ်ၼိုင်ႈ။ သိုပ်ႇသေၼႆႉ ႁဝ်းၶႃႈၵႂႃႇထွမ်ႇတူၺ်းထႅင်ႈ ၶၢဝ်ႇ The Kachin State Media ၶႃႈၼေႃႈ။ ဢွၵ်ႇမႃးလၢတ်ႈၼႄဝႃႈ ၸုမ်း TNLA တဢၢင်းၶဝ် ၽိုၵ်းပၼ် ၶိူဝ်းၵူၼ်းလွႆၶဝ် သွၼ်လၢႆးၶႅၼ်ႇ လၢႆးလႅဝ်း လၢႆးမိုဝ်းၼႆၶႃႈဝႃႈၼႃႇ။ ပုၼ်ႈတႃႇတေႁဵတ်း တေသွၼ်ႁႂ်ႈသိုၵ်းႁၢၼ်ၶဝ် မီးပိုၼ်ႉထၢၼ်တၢင်းႁူႉ တႃႇၵႅတ်ႇၶႄတူဝ် လၢႆးတိုၵ်းတေႃးၼႂ်းပၢင်တိုၵ်းၸိူဝ်းၼႆႉၼႆၶႃႈ။ ဢၼ်ၼႆႉ ၶၢဝ်ႇၶၢင်ၵေႃႈ ဢွၵ်ႇမႃးလၢတ်ႈလွင်ႈလွႆၼၼ်ႉၶႃႈၼေႃႈ။ ႁူဝ်ယွႆႈမၼ်းတႄႉၵေႃႈ ပီႈၼွင်ႉၶဝ် ၶဝ်ႈမိူဝ်းဢၢၼ်ႇလႆႈၼႂ်း Kachin State Media ၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ မၼ်းလီသူၼ်ၸႂ်တႄႉတႄႉၶႃႈၼႃႇ။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ၶႃႈလႆႈလူၵႂႃႇဝႃႈ တပ်ႉ UWSA ၼႆၶႃႈၼႃႇ။ ဢၼ်ၼၼ်ႉၵေႃႈ ၶဝ်ၽိုၵ်းပၼ်ၵူၼ်းၶဝ် လၢႆးမိုဝ်း လၢႆးၶွၼ်ႉ လၢႆးလႅဝ်း သွၼ်ပၼ်သေသေၶႃႈ။ ၼႂ်းပွႆးလူင်းပၢင်ၽိုၵ်း ပၢင်သွၼ်ၵၢၼ်သိုၵ်းၶဝ်ၵေႃႈ ၶဝ်ၼႄၽၢင်ႁၢင်ႈမၼ်းၵႂႃႇၶႃႈၼႃႇ။ ဢၼ်ၸိူဝ်းၼႆႉ ၶၢဝ်ႇၸိူဝ်းၼႆႉတႄႉ ၼႂ်းတပ်ႉသိုၵ်းတႆးႁဝ်းၶႃႈ ပႆႇလႆႈငိၼ်းၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ်လႆႈငိၼ်းမႅၼ်ႈၼႆၵေႃႈ ၶွမ်းမႅၼ်ႉမႃးပၼ်လႆႈၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇၶိုတ်းတၼ်းၶႃႈ ၵၢင်ၼႂ်ၼႆႉ တေမီးမွၵ်ႈၼႆႉၵူၺ်းၶႃႈၼႃႇ။ သင်ၸိူဝ်ႉဝႃႈမီးသင်လၢၵ်ႇလၢႆးၶႃႈ တေမႃးလၢတ်ႈၼႄပၼ်ထႅင်ႈယူႇ။ ၶၼ်ၶမ်းၶႃႈၼႃႇ 1 ၵျၢပ်ႈမီးယူႇ 7,560,000 ၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ၶၼ်ငိုၼ်းၶႃႈၼေႃႈ 1 ဝၢတ်ႇထႆး လႆႈယူႇ 103 ၶၼ်ၶႃႈ။ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,400၊ ငိုၼ်းၶႄႇ 1 ယွၼ်ႇ လႆႈယူႇ 600 ၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်းသေၵမ်းၶႃႈ။ မႂ်ႇသုင်ၶႃႈ။